မႃးၵၼ် ၸိူဝ်းႁၵ်ႉၵၼ်လႄႈ ဢမ်ႇလႆႈၵၼ်၊ ၸိူဝ်းလႆႈၵၼ်လႄႈ ဢမ်ႇႁၵ်ႉၵၼ်တင်းသဵင်ႈၶႃႈၼႃႈ။ မႂ်ႇသုင်ၶႃႈ။ ပၢၼ်ဢွၼ်မၢင်ဢၼ် ၸၢင်ႈႁၼ်ထူပ်းၺႃး ႁူဝ်ၸႂ်လိူတ်ႇမႆႈ ဢမ်ႇပၼ်သိူဝ်းပႃး သွင်ၵႄႈၵၢင်ဢူၵ်း ဢမ်ႇမီးတၢင်းႁၢင်ႈ လိူၵ်ႈလိူၵ်ႈမႃးၶွႆႈၵၼ် ၶႄႇတေမီးယူႇ။ ပၢၼ်ၸွၼ်မၢင်ဢၼ် ၸၢင်ႈပၼ်ၵူၼ်းႁဝ်း သေလၢႆဢမ်ႇသဵင်ႈ ဢမ်ႇမေႃသုတ်းလႆႈ ပဵၼ်တီႈမၢႆတွင်း တေႃႇပေႃးထဝ်ႈတၢႆ ပၢၼ်ၸွၼ်ႁၵ်ႉၶိုၼ်းၵေႃႈ တိုၼ်းတေမီးယူႇ။ ဢၼ်ၵဝ်မုင်ႈမွင်းၵူၼ်းၼၼ်ႉ ႁူဝ်ၸႂ်ဢၼ်သိမ်းႁွင်ႇတၢင်းႁၵ်ႉၼႆႉ ပၢၼ်ၸွၼ်ၶဝ်ႈမႃးၵေႃႈလီ ပၢၼ်ဢွၼ်ၶိုၵ်ႉၺႃးၵေႃႈယႃႇ ယွၼ်းသူးထိုင်သူ ၵွၼ်ႇတီႈႁၵ်ႉလႄႈ ၵေႃႈႁၵ်ႉယွၼ်ႇ သုင်မႅၼ်ႈၵေႃႉလဵဝ်။ မူၼ်ႈၸူမ်းၶႃႈ။ ပၢၼ်ဢွၼ်မၢင်ဢၼ် ၸၢင်ႈႁၼ်ထူပ်းၺႃး ႁူဝ်ၸႂ်လိူတ်ႇမႆႈ ဢမ်ႇပၼ်သိူဝ်းပႃး သွင်ၵႄႈၵၢင်ဢူၵ်း ဢမ်ႇမီးတၢင်းႁၢင်ႈ လိူၵ်ႈလိူၵ်ႈမႃးၶွႆႈၵၼ် ၶႄႇတေမီးယူႇ။ ပၢၼ်ၸွၼ်မၢင်ဢၼ် ၸၢင်ႈပၼ်ၵူၼ်းႁဝ်း သေလၢႆဢမ်ႇသဵင်ႈ ဢမ်ႇမေႃသုတ်းလႆႈ ပဵၼ်တီႈမၢႆတွင်း တေႃႇပေႃးထဝ်ႈတၢႆ ပၢၼ်ၸွၼ်ႁၵ်ႉၶိုၼ်းၵေႃႈ တိုၼ်းတေမီးယူႇ။ ၵဝ်မုင်ႈမွင်းၵူၼ်းၼၼ်ႉ ႁူဝ်ၸႂ်ဢၼ်သိမ်းႁွင်ႇ ပၢၼ်ၸွၼ် ပၢၼ် ယွၼ်းသူးထိုင်သူ ၵေႃႈႁၵ်ႉယွၼ်ႇၼႃႇ ႁႂ်ႈသုၼ်ႇမႅၼ်ႈၵေႃႉလဵဝ်။ ဢၼ်ၵဝ်မုင်ႈမွင်း ႁူဝ်ၸႂ်ဢၼ်သိမ်းႁွင်ႇတၢင်းႁၵ်ႉၼႆႉ ပၢၼ်ဢွၼ်ထိုၵ်ႈၺႃးၵေႃႈယဝ်ႉ ၵွၼ်ႇတီႈႁၵ်ႉလႄႈ ႁႂ်ႈသုၼ်ႇမႅၼ်ႈၵေႃႉလဵဝ်။ ၸူမ်းတင်းသဵင်ႈၶႃႈ။ ႁႂ်ႈယူႇလီၵတ်းယဵၼ် တင်းၽႂ်မၼ်း တင်းမူတ်းတင်းသဵင်ႈၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။